သူ ႁဝ်းထူပ်းႁၼ်ယဝ်ႉ ႁဝ်းထူပ်းႁၼ်ယဝ်ႉ။ ဢမ်ႇၸႂ်ႈ သူလၢတ်ႈလႄႈလႄႈ ထူပ်းႁၼ်ဢီႈသင်လူင်လႃႇ။ ႁဝ်းႁႃထူပ်းပေႃႈသူ ဢၼ်လႆႈၽၢတ်ႇၵၼ်ပေႃးတၢင်းႁိုင်ၼၼ်ႉယဝ်ႉ။ ထူပ်းႁၼ်ပေႃႈႁဝ်းယဝ်ႉ။ ၸႂ်ႈယဝ်ႉ။ မၼ်းမီးယူႇတီႈလႂ်လႃႇ။ ၵႂႃႇၸွမ်းႁဝ်းလႄႈၵႂႃႇ။ ပၼ်ႁဝ်းၵိၼ်ၼမ်ႉသူဢိတ်းၼိုင်ႈလူး ၶေႃးႁႅင်ႈၼႃႇယဝ်ႉ။ မီးယူႇတီႈၼႆႈၼႆႉ။ ႁိူၺ်း ၵမ်းၵွၼ်ႇ ပေႃႈလဵင်ႉၶႃႈ။ ႁိူၺ်း ႁဵတ်းမႃးပၼ်ၼိူဝ်ႉမူဢုပ်ႉသွင်ဝၢၼ်ႇလႄႈ။ ဢိူဝ်ႈ ႁႃတီႈၼင်ႈၵွၼ်ႇလႄႈ။ မႃးလႄႈ ႁဝ်းၼင်ႈတီႈၼၼ်ႈ။ ၽၢင်ႉတူဝ်ဢိတ်းၼႃႇ မၼ်းမႆႈ။ ယိၼ်းၸူမ်းယဝ်ႉ။ ဢေး ပေႃႈလဵင်ႉ ႁဝ်းတူၺ်းတီႈၼႂ်းလၢၼ်ႉၼႆႉၵေႃႈ ဢမ်ႇမီးၶႅၵ်ႇၼမ်။ မႃးၼင်ႈၸွမ်းႁဝ်း ဢုပ်ႇၵုမ်ၵၼ်ၸွင်ႇလႆႈ။ ၼင်ႈလႄႈ လႆႈယူႇ။ ယိၼ်းၸူမ်းယဝ်ႉ။ ပေႃႈလဵင်ႉ လၢၼ်ႉယႂ်ႇပေႃးပဵၼ်ထၢၼ်ႇၼႆႉ ပဵၼ်သင်လႄႈမီးၵေႃႉလဵဝ်ၵူၺ်း။ ပေႃးဝႃႈထိုင်ၶိင်ႇၶိၼ်ၶဝ်ႈမႃး ၸိူင်ႉၼႆတေႁဵတ်းပႄႉလႆႈယူႇႁႃႉၼႆႉ။ ႁႆႈ ႁဵတ်းဢမ်ႇပႄႉလႆႈၵေႃႈ ႁဵတ်းလွႆးလွႆးၼၼ်ႉၼႃႇ။ မိူဝ်ႈလဵဝ်ၵေႃႈ ဢမ်ႇပေႃးမီးၵူၼ်းမႃးၵိၼ်ၼင်ႇၵဝ်ႇ။ သႃႇလႄႈ ၸိမ်းတူၺ်းၵွၼ်ႇလူး ဝႃႈၸွင်ႇမၼ်းဝၢၼ်။ ၼွမ်တူၺ်းႁွမ်တူၺ်းၼင်ႇၵဝ်ႇ။ သႃႇ ၵိၼ်လႄႈသူ။ ဝၢၼ်တႄႉယဝ်ႉဢႃႈ။ ဢေး ပေႃႈလဵင်ႉ ပဵၼ်သင်လႄႈ ပေႃႈလဵင်ႉဢမ်ႇႁႃလုၵ်ႈၸၢင်ႈထႅင်ႈၵေႃႉၼိုင်ႈ၊ ဢမ်ႇၼၼ်ၵေႃႈ ႁႂ်ႈလုၵ်ႈလၢင်းမႃးၸွႆႈထႅမ်ၵေႃႈလႆႈယူႇလူး။ ဢူၼ်ႈႁိူၼ်းပေႃႈလဵင်ႉလူး။ ဢၢႆႈ ပေႃးတေလၢတ်ႈထိုင်လွင်ႈၼႆႉၵေႃႈ ပေႃးလၢတ်ႈလွင်ႈမၼ်းမႃးၵေႃႈ လွင်ႈမၼ်းယၢဝ်းတႄႉယဝ်ႉဢႃႈ။ မိူဝ်ႈပူၼ်ႉမႃး 18 ပီ ႁဝ်းမီးလုၵ်ႈယိင်းၵေႃႉၼိုင်ႈ လီႁၵ်ႉထူၼ်ႈယဝ်ႉဢႃႈ။ မိူဝ်ႈၽွင်းၼၼ်ႉ ဢသၢၵ်ႈမၼ်းတႄႇမီး 4 ၶူပ်ႇၵူၺ်း၊ တၢင်းသုင်မၼ်းၵေႃႈ ၸၢင်ႈမီးၶၼၢႆႉၵူၺ်း။ လုၵ်ႈယိင်းလုင်းၼၼ်ႉ မၼ်းၼႆႉၵေႃႈ ထွမ်ႇၵႂၢမ်းၼႃႇ။ မိူဝ်ႈၽွင်းၼၼ်ႉ လုင်းလႄႈတင်းမေးလုင်းၼႆႉၵေႃႈ ပိုတ်ႇလၢၼ်ႉၼိူဝ်ႉမူ တီႈၼႂ်းဝဵင်းတီႈၼိုင်ႈၼင်ႇၵဝ်ႇ။ မီးယူႇဝၼ်းၼိုင်ႈ ၵူၼ်းမႃးၵိၼ်တီႈလၢၼ်ႉၵေႃႈ မၼ်းၼမ်ၼႃႇ။ ႁဝ်းလႄႈတင်းမေးႁဝ်း ၼႅတ်ႈထိုင်တီႈ တိၼ်ပေႃးတေဢမ်ႇၸပ်းလိၼ်ယဝ်ႉ။ ယွၼ်ႉၼၼ် ဢမ်ႇမီးၶၢဝ်းယၢမ်းတူၺ်းထိုင်လုၵ်ႈယိင်း။ လုၵ်ႈယိင်းလုင်းၼႆႉၵေႃႈ ဢဝ်တၢင်းလဵၼ်ႈဢွၼ်ႇမၼ်းသေ ၵႂႃႇလဵၼ်ႈယူႇၼႃႈလၢၼ်ႉၼၼ်ႉ။ သမ်ႉဝႃႈၵူၼ်းၼမ်ၼႆၵေႃႈ မၼ်းၼႆႉၵေႃႈ ဢမ်ႇႁႆႈဢမ်ႇႁွင်ႉ ဝႃႈငၢႆႈတႄႉယဝ်ႉဢႃႈ။ ဝၢႆးသေပိူၼ်ႈမိူဝ်းၵႂႃႇယဝ်ႉမူတ်း ႁဝ်းၼႆႉၵေႃႈ ၼႅတ်ႈသိမ်းၼႅတ်ႈသင် ၽိူဝ်ႇဝႃႈၽဵဝ်ႈၽဵဝ်ႈသိမ်းသိမ်းမူတ်းယဝ်ႉၼႆၵေႃႈ ၸင်ႇလႆႈၵႂႃႇတူၺ်းမၼ်း။ မိူဝ်ႈၽွင်းၼၼ်ႉ မၼ်းဢမ်ႇယူႇယဝ်ႉ။ မိူဝ်ႈၽွင်းၼၼ်ႉ ႁဝ်းလႄႈတင်းမေးႁဝ်းၼႆႉၵေႃႈ တူၵ်းၸႂ်သေယဝ်ႉ ၼႅတ်ႈဢွၼ်ၵၼ်ၸွမ်းႁႃ။ ႁဝ်းၵေႃႈၼႅတ်ႈဢိုတ်းၽၵ်းတူလၢၼ်ႉသေယဝ်ႉ ဢွၼ်ၵၼ်ၵႂႃႇၸွမ်းႁႃႁိမ်းႁွမ်းၼၼ်ႉ ၵူႈၸွၵ်းၵူႈၸိင်ႇ။ ႁၼ်ၵူၼ်းတီႈလႂ်ၵေႃႈထၢမ်ဝႃႈ ၸွင်ႇလႆႈႁၼ်ၼၢင်းယိင်းဢွၼ်ႇၵေႃႉၼိုင်ႈ ဢသၢၵ်ႈမွၵ်ႈ 4-5 ၶူပ်ႇၼႆႉ ၼႂ်းမိုဝ်းမၼ်းယိပ်းတၢင်းလဵၼ်ႈသေ ၼႃႈလီႁၵ်ႉထူၼ်ႈယဝ်ႉ။ ၵူၺ်းၵႃႈ ၽႂ်ၼႆၵေႃႈလၢတ်ႈဝႃႈ ဢမ်ႇလႆႈထူပ်းႁၼ်။ မိူဝ်ႈၽွင်းၼၼ်ႉ ႁဝ်းၼႆႉၵေႃႈ ၸင်ႇလႆႈတိူင်ႇလၢတ်ႈတီႈႁူင်းတမ်ႇၼူတ်ႇ။ တမ်ႇၼူတ်ႇၶဝ် ဢွၼ်ၸွမ်းႁႃသွၵ်ႈပၼ်ၵေႃႈ ဢမ်ႇလႆႈထူပ်းႁၼ်။ မေးႁဝ်းၵေႃႈ ၸင်ႇလႆႈဝႃႈႁင်းႁဝ်း ၼႄႁင်းႁဝ်း လၢတ်ႈဝႃႈ ႁဝ်းဢမ်ႇတူၺ်းထိုင်လုၵ်ႈယိင်းလီလီ၊ လၢတ်ႈဝႃႈ ၼႆႉပဵၼ်တၢင်းၽိတ်းလုင်း၊ လုၵ်ႈယိင်းႁဝ်း ၸင်ႇလႆႈႁၢႆၵႂႃႇၸိူင်ႉၼႆ။ မိူဝ်ႈၽွင်းၼၼ်ႉ လုင်းၼႆႉၵေႃႈ လႆႈၼႅင်ၸႂ်တႄႉတႄႉယဝ်ႉဝႃႈ။ ပေႃးဝႃႈမႃးဝူၼ်ႉတူၺ်း လုၵ်ႈယိင်းလုင်းၼႆႉ မၼ်းတိုၵ်ႉၵေႃႉလဵၵ်ႉၼႃႇ။ မိူဝ်ႈၽွင်း ပေႃႈလႄႈတင်းမႄႈ ဢမ်ႇယူႇႁိမ်းၸမ်မၼ်း မၼ်းတေၵူဝ်သေၵႃႈႁိုဝ်။ ၸွင်ႇမၼ်းၵိၼ်ၶဝ်ႈယဝ်ႉႁႃႉ၊ ၸွင်ႇမၼ်းၵတ်းႁိုဝ်၊ ၸွင်ႇမၼ်းထုၵ်ႇပိူၼ်ႈပႄႉၵိၼ်မၼ်းႁိုဝ်။ ပေႃးဝႃႈဝူၼ်ႉထိုင်လွင်ႈၸိူဝ်းၼႆႉ ၸႂ်လုင်းၼႆႉၵေႃႈ မိူၼ်ၼင်ႇဝႃႈ ၵၢင်ႁၢဝ်သမ်ႉပေႃးတေလၼ်ႇလူင်းမႃးယဝ်ႉ။ ယွၼ်ႉပိူဝ်ႈလွင်ႈၼႆႉသေယဝ်ႉ မေးလုင်းၼႆႉၵေႃႈ ၸင်ႇလႆႈပႅတ်ႈလုင်းၵႂႃႇယဝ်ႉ။ ဝၢႆးၼၼ်ႉ လုင်းၼႆႉၵေႃႈ ၸင်ႇလႆႈတႅတ်ႈတတ်းသဵၼ်ႈၸႂ်။ ပေႃးဝႃႈလုင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ လုင်းၼႆႉၵေႃႈ ဝူၼ်ႉဝႃႈ တိုၼ်းတေႁႃထူပ်းလုၵ်ႈယိင်းလုင်း။ ဝၢႆးၼၼ်ႉၵေႃႈ လုင်းၸင်ႇလႆႈၵူႈငိုၼ်းပီႈၼွင်ႉ တၢင်းႁွင်ႇတၢင်းၸၢၼ်း။ လုင်းၸင်ႇလႆႈဢွၵ်ႇၸွမ်းႁႃလုၵ်ႈယိင်းလုင်း ၵူႈဝၢၼ်ႈၵူႈဝဵင်း။ ပေႃးလုင်းၽႅဝ်ၵႂႃႇတီႈလႂ်ၵေႃႈ လႆႈၵႂႃႇပိုတ်ႇလၢၼ်ႉၼိူဝ်ႉမူ ႁူင်သဝ်းလူႉ ၸိူင်ႉၼႆဝႆႉၵူႈတီႈ။ ယွၼ်ႉဝႃႈ လုၵ်ႈယိင်းလုင်းၼႆႉ တႄႇမိူဝ်ႈၵေႃႉလဵၵ်ႉ မၼ်းလႆႈၸႂ်ၵိၼ်ၼိူဝ်ႉမူဢုပ်ႉ။ လုင်းဝူၼ်ႉဝႃႈ ပေႃးဝႃႈမၼ်းၵေႃႉယႂ်ႇမႃး ပေႃးမၼ်းၸၢင်ႈမႃးတီႈလၢၼ်ႉလုင်း သင်မၼ်းလႆႈမႃးၸိမ်းတူၺ်း မၼ်းၵေႃႈတေလႆႈႁူႉဝႃႈ ၼႆႉပဵၼ်ပေႃႈၵေႃႉႁဵတ်းဝႆႉ။ ပေႃးထိုင်ၶၢဝ်းယၢမ်းၼၼ်ႉမႃး ႁဝ်းၼႆႉၵေႃႈ တေလႆႈထူပ်းၵၼ်ၶိုၼ်းယဝ်ႉ။ ၵူၺ်းၵႃႈဝႃႈ ၶၢဝ်းယၢမ်းပူၼ်ႉမႃး 10 ပီပၢႆယဝ်ႉ မၼ်းၼႆႉၵေႃႈ ဢမ်ႇယၢမ်ႈမႃးတီႈလၢၼ်ႉသေပွၵ်ႈ။ ႁဝ်းၼႆႉၵေႃႈ ဢမ်ႇလႆႈထူပ်းႁၼ်ၵၼ်။ လုင်းၶႃႈ ပေႃးၼၼ် လုင်း လၢႆပီပူၼ်ႉမႃးၼႆႉ လုင်းတေလႆႈယၢပ်ႇၸႂ်တႄႉယဝ်ႉ။ လႆႈယၢပ်ႇတူဝ်တႄႉ ဢမ်ႇၵႃးႁိုဝ် ဢၼ်လႆႈဝူၼ်ႉၼမ် ဢၼ်လႆႈယၢပ်ႇၸႂ်လုင်းၼႆႉယဝ်ႉ။ လုင်းတမ်းၸႂ်လႄႈ ႁဵတ်းႁိုဝ်ၵေႃႈ ၶႃႈဝူၼ်ႉဝႃႈ လုင်းတေႁႃထူပ်းလုၵ်ႈယိင်းလုင်းလႆႈယူႇၵူၺ်း။ တေႁႃထူပ်းလႆႈယူႇ တေႁႃထူပ်းလႆႈယူႇ။ ႁႄႈလုင်း ၼိူဝ်ႉမူလုင်းၼႆႉ ႁဵတ်းႁိုဝ်ႁုင်ဝႆႉလႃႇၼႆႉ ပဵၼ်သင်လႄႈမၼ်းပေႉမႃးဝၢၼ်။ ႁဝ်းသွင်ၵေႃႉၽူဝ်မေးၼႆႉၵေႃႈ လႆႈၸႂ်ၵိၼ်တႄႉယဝ်ႉ။ ဢမ်ႇတွၼ်ႉယၢမ်ႈၵိၼ်ၼိူဝ်ႉမူဢုပ်ႉ ဝၢၼ်ဝၢၼ်ႁွမ်ႁွမ်ၸိူင်ႉၼႆသေ ၸၢႆး လႆႈၸႂ်ၵိၼ်ယူႇႁႃႉ။ ပေႃးၼၼ်ၵေႃႈ ၵႆႉမႃးတီႈလၢၼ်ႉလုင်းလႄႈ လုင်းတေသွၼ်ပၼ်ၵူၺ်း။ ပေႃးမေႃယဝ်ႉ တေလႆႈႁဵတ်းၵိၼ်တီႈႁိူၼ်းႁင်းၵူၺ်းၼၼ်ႉၼႃႇ။ သူၵိၼ်လွႆးလွႆးလႄႈၼႃႇ လုင်းတေၵႂႃႇႁဵတ်းၵၢၼ်ၵွၼ်ႇ။ ၵမ်းၵွၼ်ႇလုင်း။ ၼၢင်း မီးလွင်ႈသင်လႃႇ။ လုင်းၶႃႈ ၸိုဝ်ႈလုၵ်ႈယိင်းလုင်းၼၼ်ႉ ၸိုဝ်ႈမၼ်းႁွင်ႉဢွမ်ၶမ်း ၸွင်ႇၸႂ်ႈ။ ၸႂ်ႈယဝ်ႉ ၸိုဝ်ႈႁွင်ႉဢွမ်ၶမ်း။ ၼၢင်းႁဵတ်းၸိူင်ႉႁိုဝ်ႁူႉလႃႇ။ ၽၢႆႇလင်မၼ်း မီးမၢႆလမ်လမ်ဝႆႉသေ ၸွင်ႇၸႂ်ႈ။ ၸႂ်ႈယဝ်ႉ မီးမၢႆလမ်လမ်ဝႆႉ။ မၼ်းလႆႈႁၢႆၵႂႃႇၼိူဝ်သဵၼ်ႈတၢင်း 115 ၸွင်ႇၸႂ်ႈ။ ၸႂ်ႈယဝ်ႉ သဵၼ်ႈတၢင်းလူင် 115။ ပေႃႈ ၶႃႈၼႆႉယဝ်ႉ ပဵၼ်လုၵ်ႈယိင်းပေႃႈ ဢၼ်ႁၢႆၵႂႃႇမိူဝ်ႈဝၼ်းၼၼ်ႉ။ ၶႃႈပဵၼ်ဢွမ်ၶမ်းဢေႃႈပေႃႈ။ ၼၢင်းပဵၼ်လုၵ်ႈဢွမ်ၶမ်းၼႆႁႃႉၼႄႇ။ ပေႃႈ။ ၸႂ်ႈတႄႉႁႃႉလုၵ်ႈ ဢမ်ႇလႆႈယွၵ်ႇလႅၼ်လုင်းၼႃႇ။ ၸႂ်ႈယဝ်ႉ ၶႃႈပဵၼ်ဢွမ်ၶမ်း။ ပေႃႈ ၶႃႈၸႂ်ထိုင်ပေႃႈတႄႉယဝ်ႉ။ လၢႆပီပူၼ်ႉမႃးၼႆႉ ပေႃႈတေလႆႈယၢပ်ႇၸႂ်တႄႉယဝ်ႉ။ ၶႂၢင်းပၼ်ဢိတ်းၼိုင်ႈ ၶႃႈမႃးတူၵ်းလိုၼ်းၵႂႃႇပႅတ်ႈ။ လုၵ်ႈဢွမ်ၶမ်း ပဵၼ်ယွၼ်ႉပိူဝ်ႈပေႃႈဢမ်ႇလီၵူၺ်း ပဵၼ်ယွၼ်ႉပိူဝ်ႈပေႃႈဢမ်ႇလီၵူၺ်း။ မိူဝ်ႈၽွင်းၼၼ်ႉ ပေႃႈၵူၺ်းၵုမ်ႇၶႆႈ ၶတ်းၸႂ်ႁႃငိုၼ်း။ ပေႃးဝႃႈဢမ်ႇၸႂ်ႈ ပေႃႈဝႆႉမဝ်မၢင် လုၵ်ႈၼႆႉၵေႃႈ တေဢမ်ႇလႆႈႁၢႆၵႂႃႇ ႁဵတ်းႁႂ်ႈလုၵ်ႈလႆႈယၢပ်ႇၸႂ်ၸွမ်းပဵၼ်လၢႆပီ။ ပေႃႈ ၼိူဝ်ႉမူဢုပ်ႉပေႃႈၼႆႉ ၼမ်ႉဝၢၼ်မၼ်း တိုၵ်ႉမိူၼ်မိူဝ်ႈၵေႃႉလဵၵ်ႉလဵၵ်ႉယူႇ တိုၵ်ႉဝၢၼ်မိူၼ်ၵဝ်ႇယူႇပေႃႈ။ ပေႃႈ ၸွင်ႇပေႃႈႁူႉႁိုဝ် ဢွမ်ၶမ်းၼႆႉ မၼ်းၸွမ်းႁႃပေႃႈမႃးယူႇတႃႇသေႇ။ လီယဝ်ႉသူ မိူဝ်ႈလဵဝ်ႁဝ်းၼႆႉၵေႃႈ ႁႃထူပ်းပေႃႈႁဝ်းယဝ်ႉ။ ႁဝ်းၼႆႉၵေႃႈ ဢွၼ်ၵၼ်ႁပ်ႉပေႃႈႁဝ်းမိူဝ်းႁိူၼ်းၼႃႇ။ ၵႂႃႇလႄႈပေႃႈ ႁဝ်းပွၵ်ႈမိူဝ်းႁိူၼ်း။ ပွၵ်ႈမိူဝ်းႁိူၼ်း ပွၵ်ႈမိူဝ်းႁိူၼ်း။ ၵႂႃႇလႄႈပေႃႈ။